မႂ်ႇသုင်ၶႃႈ မႂ်ႇသုင် ၼႂ်းဝၼ်းထီႉ 23 2 လိူၼ် ပီ 2026 မိူဝ်ႈၼႆႉၵေႃႈ မႃးႁူပ်ႉၺႃးၶၢဝ်ႇၸၢႆးဝၼ်း ထႅင်ႈဝၼ်းၼိုင်ႈၼႆၶႃႈၼေႃႈ။ လင်သုတ်းၵေႃႈ ယၢမ်းၼပ်ႉယမ်ထိုင် သင်ႇၶၸဝ်ႈ လႄႈ ပထမႄႈၵႄႇ ပေႃႈမႄႈပီႈၼွင်ႉ ၵူၼ်းမိူင်းတႆးၶဝ် ၵူႈၸဝ်ႈၶိူဝ်း ၼႂ်းၽႅၼ်ႇလိၼ်ၸိုင်ႈတႆးၶႃႈ တင်းမူတ်းတင်းသဵင်ႈၼႆၶႃႈၼေႃႈ။ မိူဝ်ႈၼႆႉၵေႃႈ ၶႃႈႁဝ်းတေၵဵပ်းဢဝ်ၶၢဝ်ႇ ၼႂ်းၸႄႈဝဵင်းမိူင်းၵိုင် မႃးတေႃႇတႆႇၶႆႈၼႄ ပီႈၼွင်ႉႁဝ်းၶဝ်ၵႂႃႇဢွၼ်တၢင်း။ ၵွပ်ႈပိူဝ်ႈသင်လႄႈ ၼႂ်းၸႄႈဝဵင်းမိူင်းၵိုင်ၼႆႉ သမ်ႉတေပဵၼ်မႃးၸိူင်ႉၼႆလႃႇၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈႁဝ်းၸၢႆးဝၼ်း လႆႈၶၢဝ်ႇမႃးထႅင်ႈ။ မိူဝ်ႈၼႆႉၵေႃႈ ပဵၼ်ၶၢဝ်ႇတီႈဢၼ် ပေႃႈမႄႈပီႈၼွင်ႉၵူၼ်းမိူင်းတႄႉၵေႃႈ ဢမ်ႇၸႂ်ႈၼေႃႈၶႃႈၼေႃႈ၊ ၵေႃႈပဵၼ်ၼႂ်းၵေႃႉသိုၵ်းၵေႃႉႁၢၼ်ႁဝ်းၶႃႈ ဢၼ်ယူႇၽၢႆႇတၢင်းႁွင်ႇသေ ပွင်ႇၸႂ်လွင်ႈၵၢၼ်ဢၼ်ပိူၼ်ႈမႃးႁဵတ်းၼိူဝ်ႁဝ်းၶႃႈၸိူဝ်းၼၼ်ႉၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေပဵၼ်ၼႂ်းၸႄႈဝဵင်းမိူင်းၵိုင်ၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်ၼႂ်းၸႄႈဝဵင်းမိူင်းၵိုင်ၶႃႈ။ ၼႂ်းၸႄႈဝဵင်းမိူင်းၵိုင်ၼႆႉ တိုၵ်ႉမီးၸုမ်းၵျႃးၽႅၼ်ႉ ဢၼ်တေမိူဝ်းယူႇဝႆႉ ၸႄႈဝဵင်းမိူင်းၵိုင်ၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈႁဝ်းတေမႃးၽတ်းႁေႃးၼႄၵႂႃႇဢိတ်းဢွတ်း။ ဢၼ်ၼႆႉၵေႃႈ ပိူဝ်ႈတႅမ်ႈႁိပ်ႈတႅမ်ႈၼႅတ်ႈၼႃႇလႄႈ ဢမ်ႇတၼ်းပီလီၵေႃႈ ၵမ်ႈၽွင်ႈၵေႃႈ တေထွမ်ႇဢမ်ႇပေႃးပွင်ႇၼႆၶႃႈ၊ ထွမ်ႇၵၼ်လၢႆလၢႆၵမ်းဢဝ်ၶႃႈၼေႃႈ။ ဢၼ်ပၢင်သဝ်းၶဝ် တီႈၸုမ်းၵျႃးၽႅၼ်ႉၶဝ်ယူႇၼၼ်ႉၼႆၶႃႈၼေႃႈ၊ တီႈၸုမ်းၵျႃးၽႅၼ်ႉၶဝ်ယူႇၼၼ်ႉ ပၢင်သဝ်းၶဝ်မီး တီႈတိုဝ်ႉၸၢမ် ၽွင်းမီးၼႂ်းၵႄႈ မီးတိုဝ်ႉၸၢမ် ၽွင်းၵႄႈၵၢင် ဝၢၼ်ႈႁူၺ်ႈသိမ်ႇ လွႆၵႅင်း လႄႈ ဝၢၼ်ႈပဵင်း မၢၵ်ႇမူင်ႈ ဢိူင်ႇမိူင်းၶုၼ် ၸႄႈဝဵင်းမိူင်းၵိုင် မီးၸမ်သွင် မီးၸမ်ၸမ် တၢင်းလူင် ဢၼ်တေၶၢမ်ႈတႃႈတဵင်း ဢၼ်ပိူၼ်ႈႁွင်ႉဝႃႈ တႃႈႁူၺ်ႈသိမ်ႇ ၼႆၼၼ်ႉၶႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈၸုမ်းၵျႃးၽႅၼ်ႉၸုမ်းၼႆႉ ယူႇမႃးၼႆႉ ယူႇမႃးၶၢဝ်းတၢင်းႁိုင်ယဝ်ႉ။ ၵွပ်ႈပိူဝ်ႈၼၼ်လႄႈ ဢၼ်လုၵ်ႈလၢၼ်တႆးႁဝ်းၶႃႈ ဢၼ်လႆႈႁၢႆတူဝ်ၵႂႃႇၸႃႉၵႂႃႇၸိူဝ်းၼၼ်ႉၵေႃႈ တေပႃးၸုမ်းၵျႃးၽႅၼ်ႉၸုမ်းၼႆႉႁိုဝ်ၵေႃႈ ႁဝ်းၶႃႈၵေႃႈဢမ်ႇႁူႉၼၼ်ႉၶႃႈၼႃႇၼေႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်ၵူၼ်းမိူင်းတႆးႁဝ်းၶႃႈ လႆႈထုၵ်ႇဢဝ်ၵႂႃႇၶၢႆၵိၼ် တၢင်းမိူင်းၶႄႇလႄႈသင် ဢၼ်တီႈႁဝ်းႁၼ် ၶလိပ်ႉဝီႇတီႇဢူဝ်ႇ လႄႈ ဝီႇတီႇဢူဝ်ႇၸိူဝ်းၼၼ်ႉလႄႈသင်ၼႆ ပဵၼ်ဢၼ်လီၸဵပ်းၸႂ်တႄႉတႄႉဝႃႈၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ တီႈဢၼ်ၸုမ်းၵျႃးၽႅၼ်ႉမႃးယူႇဝႆႉၼႂ်းမိူင်းတႆးႁဝ်းၶႃႈသေ မႃးႁဵတ်းလွၵ်းလၢႆးပၢႆးမၢၵ်ႈမီး ဢဝ်ၸိုဝ်ႈသဵင်တႆးႁဝ်းၶႃႈ လူႉၵႂႃႇၸွမ်းၸိူဝ်းၼႆႉ ဢၼ်ပဵၼ်ၽူႈယႂ်ႇၵူၼ်းလူင် ၼႂ်းပႃႇတီႇမႂ်ႇသုင်ၸိုင်ႈတႆးႁဝ်းၶႃႈ ဢၼ်ယၢမ်ႈပိုၼ်ၽၢဝ်ႇဝႃႈ တေၽဵဝ်ႈၵႂၢတ်ႇလၢင်ႉပႅတ်ႈၸုမ်းၵျႃးၽႅၼ်ႉ ဢၼ်ဝႃႈၼၼ်ႉ တပ်ႉၸုမ်း 798 ဢၼ်ပေႃႈထဝ်ႈသႅင်ၾႃႉ ပေႃႈထဝ်ႈသႅင်ဝႃႉႁဝ်းၶႃႈ ယူႇဝႆႉတီႈမိူင်းၵိုင်ၼၼ်ႉ ႁဵတ်းသင်သူၸဝ်ႈ သမ်ႉဝႃႈၸိူင်ႉႁိုဝ်ၶႃႈလႃႇၼၼ်ႉ။ လွင်ႈတၢင်းဢၼ်ၸုမ်းၵျႃးၽႅၼ်ႉ ယူႇဝႆႉတီႈမိူင်းၵိုင်ၼႆႉ ဢမ်ႇၸႂ်ႈဝႃႈ ယူႇမႃးၶၢဝ်းတၢင်းဝၼ်းသွင်ဝၼ်းၵူၺ်းၶႃႈ။ ဢၼ်ၼႆႉၵေႃႈ ယူႇမႃးပဵၼ်ပီယၢဝ်းၶၢဝ်းႁိုင်ယဝ်ႉလႄႈ ဢၼ် SSPP ပႃႇတီႇမႂ်ႇသုင်ၸိုင်ႈတႆး ဢၼ်ၽၢႆႇၶၢဝ်ႇ SSPP ဢိၼ်ႇၾူဝ်ႇၶဝ် လႆႈတႅမ်ႈတၢင်ႇပိုၼ်ၽၢဝ်ႇၵႂႃႇၸွမ်း ငဝ်းလၢႆးဢၼ်မုၵ်ႉၸုမ်း SSPP ႁဝ်းၶႃႈ ပိုၼ်ၽၢဝ်ႇၵႂႃႇၼၼ်ႉ မိူၼ်ၸိူင်ႉၼင်ႇဝႃႈ ၸုမ်းၵျႃးၽႅၼ်ႉၼၼ်ႉ ၽႂ်တိုၼ်းတေဢမ်ႇလႆႈဢဝ်ဢယေး ၽႂ်တိုၼ်းတေဢမ်ႇလႆႈဢဝ်ဢယေးလႄႈ ၽႂ်တိုၼ်းတေဢမ်ႇလႆႈဢဝ်ႁူမ်ႇလူမ်ႈ ယူႇၼႂ်းၼႃႈတီႈလႂ်ၵေႃႈ ၸုမ်းၼၼ်ႉတိုၼ်းတေလႆႈႁပ်ႉၶၢမ်ႇလႄႈ ပၼ်တၢမ်ႇၼၵ်းၼၵ်းၼႃၼႃ။ ဢၼ်ၼႆႉဝႃႈလႃႈၵေႃႈ တပ်ႉၸုမ်း 798 ဢၼ်ပဵၼ်ပေႃႈထဝ်ႈသႅင်ဝႃႉႁဝ်းၶႃႈ ဢုပ်ႉပိူင်ႇၵုမ်းၵမ်ၼၼ်ႉ ယႂ်ႇႁႅင်းၼႃႇလႄႈ ၵူၼ်းလူင်ၼႂ်းမုၵ်ႉၸုမ်းပႃႇတီႇမႂ်ႇသုင်ၸိုင်ႈတႆးႁဝ်းၶႃႈ ဢမ်ႇႁတ်းတၵ်ႉသဵင်လႄႈ ဢမ်ႇႁတ်းပၼ်တၢမ်ႇၶဝ်။ မိူၼ်ၸိူင်ႉၼင်ႇ ဢၢႆႈမၢဝ်းၼႆႉၵေႃႈ ပဵၼ်လုၵ်ႈၵဵပ်း ပေႃႈထဝ်ႈသႅင်ဝႃႉႁဝ်းၶႃႈ။ ဢၢႆႈမၢဝ်းၼႆႉ ဢမ်ႇၸႂ်ႈတႆး၊ ပေႃးပဵၼ်လုၵ်ႈလၢၼ်ပေႃႈမႄႈပီႈၼွင်ႉၵူၼ်းမိူင်းတႆး ၶတ်းမၼ်းဢိတ်းၼိုင်ႈ ပေႃးၼႆၸိုင် မၼ်းတိုၼ်းယိုဝ်းတၢႆပႅတ်ႈၵမ်းသိုဝ်ႈ ဢၼ်ဝႃႈၼၼ်ႉ ၽႂ်တေထဵင်လႆႈၼႆ။ ဢၼ်ၼႆႉၵေႃႈ ပဵၼ်ၶၢဝ်ႇၼႂ်းၸႄႈဝဵင်းမိူင်းၵိုင်ၶႃႈ။ ၵွပ်ႈပိူဝ်ႈၶၢဝ်ႇဢၼ်ယူႇဝႆႉၼႂ်းၸႄႈဝဵင်းမိူင်းၵိုင်ၼႆႉ ဢၼ်လိုဝ်းလင်တႄႉတႄႉၼၼ်ႉၼႆ ၼႂ်းၵၢတ်ႇၽုၺ်းၼႆႉ တေပဵၼ်ဝႃႉ UWSA ၶဝ်ယူႇလႄႈ ၵုမ်းၵမ်ဝႆႉ။ မိူၼ်ၸိူင်ႉၼင်ႇ ပေႃႈထဝ်ႈသႅင်ဝႃႉ ဢၼ်ဝႃႈၼႆႉၵေႃႈ မၼ်းၵေႃႈပဵၼ်ဝႃႉၵူၺ်းၼင်ႇၵဝ်ႇ၊ မၼ်းၵေႃႈၵိုင်ႇတၢင်းၸိုဝ်ႈမၼ်းဝႃႈ ပဵၼ်သႅင်ဝႃႉၼၼ်ႉၶႃႈၼႃႇ။ ၵူၺ်းၵႃႈ ဢၼ်ဢဝ်မႃးႁဵတ်းၶုၼ်တႆးႁဝ်းၶႃႈၼၼ်ႉ သမ်ႉပဵၼ်ၵူၼ်းလူင်ၼႂ်းမုၵ်ႉၸုမ်း SSPP ပႃႇတီႇမႂ်ႇသုင်ၸိုင်ႈတႆးႁဝ်းၶႃႈ မႃးႁဵတ်းၼိၵ်ႈၸၢၵ်ႈပေႉၵိၼ်တႆးႁဝ်းၶႃႈ။ ၵမ်ႈၽွင်ႈၵေႃႈ ဢၼ်လႆႈၵိၼ်ၸွမ်းၼၼ်ႉၵေႃႈ တေလီၸႂ်ယူႇ။ ၵူၺ်းၵႃႈ ဢၼ်တုၵ်ႉၶယၢပ်ႇၽိုတ်ႇၼၼ်ႉတႄႉ ႁွင်ႉႁႆႈၼမ်ႉတႃလႆယူႇၵေႃႈ ဢမ်ႇမီးၽႂ်လႆႈမႃးၸမ်တူၺ်းၼႆၶႃႈၼေႃႈ။ ထႅင်ႈတီႈၼိုင်ႈသမ်ႉ မီးတီႈၼမ်ႉႁူးၼႃးပူင်။ ၼမ်ႉႁူးၼႃးပူင် မီးၸမ်ဝၢၼ်ႈၸၢမ်လႄႈ ဝၢၼ်ႈၽၵ်းၽဵတ်း လႄႈ ဝၢၼ်ႈပီႈၼွင်ႉလွႆႁွင်ႇ ဝၢၼ်ႈပီႈၼွင်ႉလွႆႁွင်ႇဝႃႈ ဝၢၼ်ႈပၢင်လေႃႉ ၼႆၼၼ်ႉၶႃႈ။ မီးတီႈတိၼ်လွႆ မီးတီႈတိၼ်လွႆႁူၼ်း ၽၢၵ်ႇတၢင်းတူၵ်း တိတ်းတိၼ်လွႆ ၵမ်းလဵဝ်ယဝ်ႉၶႃႈ။ ဢၼ်ၼႆႉပဵၼ်ၸိူင်ႉႁိုဝ်ၶႃႈ။ ပေႃးဝႃႈဢမ်ႇၸႂ်ႈၵူၼ်းၼႂ်းမုၵ်ႉၸုမ်း သူင်ႇၶၢဝ်ႇၸိူဝ်းၼႆႉ တီႈတႄႉၼႆႉ ၶၢဝ်ႇၸိူဝ်းၼႆႉၼႆႉ မၼ်း ၶိုၼ်းယၢမ်းမႃးၼႃႇ မိူဝ်ႈၼႆႉၵေႃႈ ၼႂ်းမုၵ်ႉၸုမ်း SSPP ၶႃႈ တေႁူႉၵၼ်လီယူႇၶႃႈၼေႃႈ။ ပေႃးဝႃႈဢမ်ႇႁူႉၵၼ်လီ ပေႃးၼႆၸိုင် ၵေႃႉဢၼ်ၸီႉၼႄသဵၼ်ႈတၢင်းၼႆႉ တေဢမ်ႇမၢၼ်ႇမႅၼ်ႈ ပေႃးတၢၼ်ႇၼၼ်ႉ။ ၵူၺ်းၵႃႈ ၶၢဝ်းတၢင်းဢၼ်ႁိုင်ၼႆႉ ၶဝ်ပၼ်ယူႇၸိူင်ႉႁိုဝ်လႃႇၼႆ ၼႂ်းၼႃႈတီႈၸိူဝ်းၼႆႉ တေပဵၼ်ဝႃႉ UWSA လႄႈ SSPP ယူႇၸွမ်းၵၼ်သေ သင်ဝႃႈ မီးၵူၼ်းဝၢၼ်ႈၵူၼ်းမိူင်း ၵႂႃႇႁဵတ်းသူၼ်ၸမ်ၶဝ်လႄႈသင်၊ ၵူၼ်းဝၢၼ်ႈၵူၼ်းမိူင်း ၵၢင်တၢင်းၵႂႃႇၸိူဝ်းၼႆႉလႄႈသင် ဢၼ်ပဵၼ်ၸုမ်းၶူဝ်းၶဵဝ် SSPP ၼႆႉ တေၺွပ်းၸွၵ်းလႄႈ ႁၢႆလၢႆၵႂႃႇၵမ်းသိုဝ်ႈ၊ ဢမ်ႇႁူႉဝႃႈ ၶဝ်ဢဝ်ၵႂႃႇတၢင်းလႂ်၊ ဢဝ်တၢႆႁိုဝ် ပွႆႇပၼ်ႁိုဝ်ၼႆ။ ပေႃးဝႃႈပွႆႇပၼ်ၼႆ တေမီးတီႈပွၵ်ႈမၼ်းယူႇ၊ ၵူၺ်းၵႃႈ သင်ဝႃႈဢဝ်တၢႆၼႆ သမ်ႉၵႂႃႇပႅတ်ႈဝႆႉတီႈလႂ်တႄႉၵေႃႈ ဢမ်ႇႁူႉၶႃႈ။ ၸိူဝ်းၼႆႉ မၼ်းမီးမႃးၼမ်ၼႃႇယဝ်ႉလႄႈ ၶႃႈႁဝ်း ၸႂ်ၸဵပ်းၵႅၼ်ႇတႄႉတႄႉယဝ်ႉ။ ၵွပ်ႈပိူဝ်ႈဝႃႈ ၵၢၼ်ႁဵတ်းလီၼႆႉ ၵဝ်ၶႃႈၵေႃႉလဵဝ်ၵေႃႈ ႁဵတ်းဢမ်ႇလႆႈ။ ၵဝ်ၶႃႈႁၼ်ထိုင်ဝႃႈ ၼႂ်းမုၵ်ႉၸုမ်းႁဝ်းၶႃႈၼႆႉ လီပွင်ႇၸႂ်ယဝ်ႉ၊ ၵူၺ်းၵႃႈ သမ်ႉႁဵတ်းၸွမ်းၼင်ႇၶေႃႈၸီႉသင်ႇ ၵူၼ်းလူင်ၽၢႆႇၼိူဝ်မၢင်ၵေႃႉ။ ၵူၺ်းၵႃႈ မၢင်ၵေႃႉဢၼ်ဝႃႈၼႆႉ ၵဝ်ၶႃႈတေပႆႇလၢတ်ႈၸိုဝ်ႈမၼ်းၵွၼ်ႇ။ ၵွပ်ႈပိူဝ်ႈၼၼ်လႄႈ ဢၼ်ၸိုဝ်ႈ ၵူၼ်းလူင်ၽၢႆႇၼိူဝ်ၼၼ်ႉ တေပဵၼ်ၸႂ်ဝႃႉၵမ်းသိုဝ်ႈလႄႈ ပေႃးၵဝ်ၶႃႈလႆႈသပ်းလႅင်းၼႄၵႂႃႇၵမ်းသိုဝ်ႈ ပေႃးၼႆၸိုင် ဢၼ်ၵူၼ်းၸမ်ၸႂ်လႄႈ ၵူၼ်းႁိမ်းႁွမ်းၵဝ်ၶႃႈၸိူဝ်းၼႆႉ တေလႆႈတူၵ်းတၢင်းယၢပ်ႇၽိုတ်ႇ တေလႆႈထုၵ်ႇၸႅတ်ႈထၢမ်ၸႃႉၵႂႃႇၸိူဝ်းၼႆႉ။ ဢၼ်တီႈၶၢဝ်ႇမိူဝ်ႈပူၼ်ႉမႃးၸိူဝ်းၼၼ်ႉ ၶႃႈႁဝ်းသူင်ႇပၼ်မိူဝ်ႈပူၼ်ႉမႃးၼၼ်ႉ ၶဝ်မႃးၸႅတ်ႈထၢမ်ၼႂ်း မုၵ်ႉၸုမ်းၵဝ်ၶႃႈၼႆႉသေ ၵဝ်ၶႃႈပဵၼ်ၵူၼ်းဢွၵ်ႇၼႃႈႁပ်ႉၶွင် ပုၼ်ႈတႃႇလွတ်ႈၽေးလုၵ်ႈၼွင်ႉတပႄးၵဝ်ၶႃႈလႄႈ ဢမ်ႇမီးၽႂ်ႁတ်းမႃးၸႅတ်ႈထၢမ်ထႅင်ႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈၵဝ်ၶႃႈလၢတ်ႈၵႂႃႇၼႆႉ ဢမ်ႇၸႂ်ႈဝႃႈၵဝ်ၶႃႈၸင်းၼႂ်းမုၵ်ႉၸုမ်း SSPP ၼႃႇလႄႈ ဢွၵ်ႇမႃးလၢတ်ႈၶႃႈ။ ၵဝ်ၶႃႈဢီးလူၽၵ်းၵႃႇၵူၼ်းဝၢၼ်ႈၵူၼ်းမိူင်းလႄႈ ၵဝ်ၶႃႈၸင်ႇလႆႈဢွၵ်ႇမႃးလၢတ်ႈၶႃႈဢေႃႈ။ ၵွပ်ႈပိူဝ်ႈၼၼ်လႄႈ မုၵ်ႉၸုမ်းဢၼ်ႁဝ်းၶႃႈယူႇၼႆႉ ဢမ်ႇမီးၸႂ်မႅတ်ႉတႃႇ ဢမ်ႇမီးၸႂ်ဢီးလူၼိူဝ်ၵူၼ်းမိူင်း။ ၵွပ်ႈပိူဝ်ႈဝႃႈ ၽၵ်းၵႃႇၵူၼ်းမိူင်းဢၼ်ဝႃႈၼႆႉ လူဝ်ႇလႆႈႁႃလဵင်ႉတွင်ႉ ၸဝ်ႉယၢၼ်ၶမ်ႈၼႆႉ တိုၼ်းတေလႆႈဢွၵ်ႇႁႃၵိၼ်ယူႇယဝ်ႉ။ ၵူၺ်းၵႃႈ တပ်ႉသိုၵ်းဢၼ်ဝႃႈၼႆႉ ၼင်ႈယူႇတီႈလဵဝ် ၼွၼ်းယူႇတီႈလဵဝ် ပႂ်ႉဢဝ်ႁူမ်ႇလူမ်ႈပၼ် ၸုမ်းၵျႃႉၽႅၼ်ႉ ႁိုဝ် ၸုမ်းၶႄႇမေႃလႅၼ်ၸိူဝ်းၼႆႉသေ ပေႃးလႆႈငိုၼ်းမႃးတႄႉ ပဵၼ်ၵူၼ်းလူင်ၵိၼ်၊ ပေႃးဢမ်ႇမီးၶဝ်ႈတႄႉ သမ်ႉယွၼ်းတီႈၵူၼ်းမိူင်းသေ ႁဵတ်းၼႆယူႇတိၵ်းတိၵ်း။ မိူဝ်ႈလႂ်လႃႇ ႁဝ်းၶႃႈ ဢၼ်ပဵၼ်တႆး တေလႆႈၶိုၼ်ႈယႂ်ႇမႂ်ႇသုင်ႁိူဝ်ႈႁိူင်း မိူၼ်ပိူၼ်ႈဢၼ်ဝႃႈၼၼ်ႉ ၵဝ်ၶႃႈမုင်ႈတူၺ်းတိုၵ်ႉလပ်းသိင်ႇၽိတ်းယူႇၶႃႈဢေႃႈ။ ၵွပ်ႈပိူဝ်ႈၼၼ်လႄႈ တီႈဢၼ်ၵဝ်ၶႃႈလၢတ်ႈမႃးၸိူဝ်းၼႆႉ ဢမ်ႇၸႂ်ႈလွင်ႈယွၵ်ႇလွင်ႈလႅၼ်ၶႃႈ။ ၼိုင်ႈတီႈၼႆႉ တေမီးၵူၼ်းယူႇမွၵ်ႈ 600 ထိုင် 800 ၵေႃႉၼႆႉ။ ၵွပ်ႈပိူဝ်ႈၼၼ်လႄႈ ၵဝ်ၶႃႈၵေႃႈ ဢမ်ႇလႆႈၶဝ်ႈၵႂႃႇထိုင်တၢင်းၼႂ်းမၼ်း။ ဢၼ်ၵူၼ်းပႂ်ႉယၢမ်းတႄႉ မီးဝႆႉသွင်ထၢပ်ႈၶႃႈ။ ၽၢႆႇတၢင်းၼႂ်း ထၢပ်ႈထီႉၼိုင်ႈၼၼ်ႉ ပဵၼ်သိုၵ်းဝႃႉ UWSA။ ပေႃးပူၼ်ႉဢွၵ်ႇမႃးထႅင်ႈ ထၢပ်ႈထီႉသွင်ၼၼ်ႉ တေပဵၼ်ၸုမ်းၶူဝ်းၶဵဝ် ပႃႇတီႇမႂ်ႇသုင်ၸိုင်ႈတႆးႁဝ်းၶႃႈ ပႂ်ႉ။ ၵွပ်ႈပိူဝ်ႈၼၼ်လႄႈ တီႈၼႆႈၼႆႉ တီႈသွင်ဢွင်ႈတီႈၼႆႉ တေဢမ်ႇမီးသိုၵ်းၵူၼ်းမိူင်း တေဢမ်ႇမီးသိုၵ်းၵူၼ်းမိူင်း ၵႂႃႇပဵၼ်ႁူမ်ႇလူမ်ႈ ၸၼ်ႉထီႉသၢမ်ၼၼ်ႉ ဢမ်ႇမီးၶႃႈ။ ၵွပ်ႈပိူဝ်ႈၼၼ်လႄႈ ၵဝ်ၶႃႈ ႁတ်းလၢတ်ႈတဵမ်ႁူဝ်ပၢၵ်ႇဝႃႈ ဢၼ်လႆႈႁၼ်ၸိူဝ်းၼႆႉ မၢင်ၵမ်းၼႆႉ ဢၼ်တီႈၶဝ်တေႃႉသူင်ႇၵူၼ်းၶဝ်ႈမႃးၼၼ်ႉ ႁဝ်းၶႃႈဢမ်ႇလႆႈႁၼ်တၢင်းၼႂ်း ဢဝ်မူဝ်းၵႃႇလူင်ၼႆႉ မုင်းသေ မိူၼ်ၸိူင်ႉၼင်ႇပိူၼ်ႈတၢင်ႇၵုၼ်ႇမႃးၸိူဝ်းၼၼ်ႉႁေ မၢင်ၵမ်းၵေႃႈ လႆႈယိၼ်းသဵင်ၵူၼ်းႁွင်ႉသႅၼ်ႇၵေႃႈမီးယူႇၽွင်ႈ။ ၵူၺ်းၵႃႈ ၵဝ်ၶႃႈဢမ်ႇလႆႈပဵၼ်ၵူၼ်းယူႇတီႈၼၼ်ႈ တႃႇသေႇလႄႈ မီးပဵၼ်မၢင်ပွၵ်ႈ ဢၼ်ၵဝ်ၶႃႈလႆႈႁူႉၸွမ်း မီးၸိူင်ႉၼင်ႇၼႆၶႃႈ။ ၶၢဝ်းယၢမ်းယူႇႁိုင်ၶဝ်တႄႉ ပေႃးထိုင်လိူၼ်ႁႃႈၼႆႉ တေ ၼိုင်ႈပီတဵမ်ယဝ်ႉၶႃႈ။ တီႈတိုဝ်ႉသၢမ်ၽွင်းၼႆႉ ႁႅင်းၵူၼ်းၶဝ်တႄႉ မီးမွၵ်ႈ 600 ပၢႆၶႃႈဝႃႈ။ ပဵၼ်ၸိူင်ႉႁိုဝ်ၶႃႈ။ ဢၼ်ၼႆႉတႄႉ ၵဝ်ၶႃႈတေၼႄ SSPP ႁဝ်းၶႃႈၵေႃႈ ဢမ်ႇၸၢင်ႈၼႄၶႃႈၼေႃႈ။ ဢမ်ႇၸၢင်ႈၼႄၶႃႈ။ ဢၼ်ၵဝ်ၶႃႈဢမ်ႇၸၢင်ႈၼႄၼႆႉ ၸိူင်ႉႁိုဝ်ၶႃႈလႃႇ၊ ၵွပ်ႈပိူဝ်ႈဝႃႈ ၶဝ်ၵေႃႈလႆႈႁဵတ်းၸွမ်းၼင်ႇၶေႃႈၸီႉသင်ႇပိူၼ်ႈၵူၺ်းၶႃႈၼေႃႈ။ ႁဵတ်းၸွမ်းၼင်ႇၶေႃႈၸီႉသင်ႇပိူၼ်ႈၵူၺ်းလႄႈ ဢမ်ႇၸၢင်ႈႁဵတ်းႁိုဝ်။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈပွင်ႇၸႂ်ၵေႃႈတေမီး၊ ဢၼ်တီႈဢမ်ႇပွင်ႇၸႂ်ၵေႃႈတေဢမ်ႇမီး။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပဵၼ်ၵူၼ်းဢၼ်ဢမ်ႇမီးတၢင်းႁူႉတၢင်းၸဵၼ်းၸႃးသင်လႄႈ တေလႆႈႁဵတ်းၸွမ်းၼင်ႇၶေႃႈၸီႉသင်ႇလႄႈ ၶႃႈၸႂ်ႉလိပ်းပိူၼ်ႈၵႂႃႇၼၼ်ႉ ဢၼ်ၼႆႉၵေႃႈ ၶႃႈႁဝ်းႁၼ်ၸႂ်လုၵ်ႈၼွင်ႉတပႄးၶဝ်တႄႉတႄႉဝႃႈဝႃႈယူႇ။ ၵွပ်ႈပိူဝ်ႈသင်လႄႈ ၶႃႈႁဝ်းၼွင်တႃႉမႆႈၸႂ် လႆႈပဵၼ်ဢၼ်ယၢပ်ႇၽိုတ်ႇတႄႉတႄႉ လွင်ႈတၢင်းၸိူဝ်းၼႆႉ ဢၼ်ပဵၼ်ယူႇၸိူဝ်းၼႆႉ။ ၵွပ်ႈပိူဝ်ႈဝႃႈ ၵဝ်ၶႃႈၸၢႆးဝၼ်းၼၼ်ႉ ဢမ်ႇၸႂ်ႈဝႃႈၵူၼ်းယူႇၼႂ်းပိုၼ်ႉတီႈ၊ ၵူၼ်းဢၼ်ယူႇၼႂ်းပိုၼ်ႉတီႈ ႁၼ်ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈတုၵ်ႉၶ ႁၼ်ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈတုၵ်ႉၶ ယၢပ်ႇၽိုတ်ႇၵိၼ်းၸႂ်ဝႆႉတႄႉတႄႉလႄႈ ၸင်ႇလႆႈဝႃႈ ယွၼ်းပဵၼ်သူပ်းပဵၼ်သဵင် ယွၼ်းပဵၼ်သူပ်းပဵၼ်သဵင် ယွၼ်းဢဝ်သဵင်ၶႃႈႁဝ်းၸၢႆးဝၼ်း ပိုတ်ႇပၢၵ်ႇၼႄသဵၼ်ႈတၢင်းပၼ် လွင်ႈတၢင်းဢၼ်ၶဝ်ႁဵတ်းယူႇၼႂ်းဝၼ်းမိူဝ်ႈၼႆႉၼႆၼၼ်ႉ ၶႃႈႁဝ်းၸၢႆးဝၼ်း ပဵၼ်ဢၼ်ယိၼ်းၸူမ်းယိၼ်းသိူဝ်း ၵွပ်ႈပိူဝ်ႈဝႃႈ တေပွႆႇပႅတ်ႈၵူၼ်းတၢင်းလင်သေ ဢမ်ႇဢွၵ်ႇၶၢဝ်ႇ ဢမ်ႇဢွၵ်ႇငၢဝ်းသင်ၼႆၵေႃႈ တေဢမ်ႇပဵၼ်လႆႈ။ ၵွပ်ႈပိူဝ်ႈၼၼ်လႄႈ ၶႃႈႁဝ်းလႆႈဢွၵ်ႇမႃးၼႆႉ ပဵၼ်ယွၼ်ႉဝႃႈ ၶႃႈႁဝ်းႁၼ် ၸဝ်ႈသြႃႇၵျွင်းယွတ်ႈလႄႈ လုင်းႁဵင်သႅင်ႁၢၼ် လႄႈ ထႅင်ႈလၢႆလၢႆၵေႃႉ ဢၼ်ပႃႇတီႇမႂ်ႇသုင်ၸိုင်ႈတႆးႁဝ်းၶႃႈ ထႅင်ႈလၢႆလၢႆၵေႃႉ ဢၼ်ၵူၼ်းမိူင်းႁဝ်းၶႃႈ လႆႈတၢႆယွၼ်ႉၼႂ်းမိုဝ်းၸုမ်းၶူဝ်းၶဵဝ် SSPP ႁဝ်းၶႃႈၼၼ်ႉလႄႈ ၸင်ႇလႆႈဝႃႈ ၶႃႈႁဝ်းၸၢႆးဝၼ်း ၶတ်းၸႂ်သေ သူင်ႇၶၢဝ်ႇပဵၼ်သဵင်လူမ်း ဢွၵ်ႇၵႂႃႇၼိူဝ်လႅင်းၼိူဝ်လၢႆးၸိူင်ႉၼႆ ယွၼ်းႁႂ်ႈပီႈၼွင်ႉႁဝ်းၶဝ် ပၼ်တၢင်းႁၼ်ထိုင်လႄႈ ပၼ်တၢင်းႁၼ်ထိုင်လႄႈ ၸီႉၼႄသဵၼ်ႈတၢင်းဢၼ်မၢၼ်ႇမႅၼ်ႈ သင်ဝႃႈမၼ်းၽိတ်းၵႂႃႇတီႈလႂ်ၼႆ ပၼ်တၢင်းႁၼ်ထိုင်မႃးလႆႈၶႃႈ။ ဢမ်ႇၸႂ်ႈဝႃႈ ၶႃႈႁဝ်းၸၢႆးဝၼ်း ပဵၼ်ၵူၼ်းဢမ်ႇထွမ်ႇသဵင်ၽီသဵင်ၽႆၼႆ ဢမ်ႇၸႂ်ႈၶႃႈ။ ပဵၼ်ၸိူင်ႉႁိုဝ်ၶႃႈ ပေႃးႁဝ်းၶႃႈမႃးလၢတ်ႈၼႆၼၼ်ႉၼႃႇ ၼႆၼၼ်ႉၼႆႉ တေပႃးဝႆႉလွင်ႈတၢင်းၽိတ်း တေပႃးဝႆႉလွင်ႈၽိတ်းၼၼ်ႉ တဵမ်တဵမ် ၼႂ်းမုၵ်ႉၸုမ်း ပႃႇတီႇမႂ်ႇသုင်ၸိုင်ႈတႆးႁဝ်းၶႃႈ တႄႉတႄႉဝႃႈဝႃႈၶႃႈၼႃႇ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈၵဝ်ၶႃႈဢွၵ်ႇမႃးလၢတ်ႈၼႆႉ ဢမ်ႇၸႂ်ႈဝႃႈ ၸင်းၼႃႇလႄႈ ဢွၵ်ႇမႃးလၢတ်ႈၸႂ်ႈၶႃႈ။ ပေႃးပဵၼ်ၵူၼ်းၼႂ်းမုၵ်ႉၸုမ်း SSPP ၶဝ်ၶႃႈ ပေႃးၼႆၸိုင် တေပဵၼ်လွင်ႈတၢင်းဢၼ်ယၢပ်ႇၽိုတ်ႇ။ ၵွပ်ႈဝႃႈ ႁဝ်းမႃးထွမ်ႇသဵင် SSPP ပေႃးၼႆၸိုင် ဢၼ်ၼၼ်ႉ တေဢမ်ႇမီးၽွၼ်းလီသင် တႃႇၵူၼ်းမိူင်းႁဝ်းၶႃႈ၊ ဢမ်ႇမီးၽွၼ်းလီသင် တႃႇၵူၼ်းမိူင်းႁဝ်းၶႃႈသေဢိတ်း။ ၵွပ်ႈပိူဝ်ႈၼၼ်လႄႈ ဢၼ်ၵူၼ်းမိူင်းႁဝ်းၶႃႈ လႆႈပၼ်သႂ်ႇၶဝ်ႈသႂ်ႇၶွၼ်ႇပၼ် ၸုမ်းၶူဝ်းၶဵဝ် SSPP ႁဝ်းၶႃႈၼၼ်ႉ ဢမ်ႇမီးၽွၼ်းလီသင် တႃႇၵူၼ်းမိူင်းႁဝ်းၶႃႈသေဢိတ်းၶႃႈၼႃႇ။ ၵွပ်ႈပိူဝ်ႈၼၼ်လႄႈ ၶႃႈႁဝ်းၸၢႆးဝၼ်း ဢွၵ်ႇမႃးလၢတ်ႈၼႆႉၵေႃႈ ပဵၼ်ပုၼ်ႈတႃႇႁႂ်ႈၵူၼ်းမိူင်း လႆႈႁူႉလႆႈႁၼ် လွင်ႈတၢင်းဢၼ် SSPP ၶဝ်ပၼ်တၢင်းလိူတ်ႈမႆႈ ပေႃႈမႄႈပီႈၼွင်ႉၵူၼ်းမိူင်းလႄႈ ႁူမ်ႈၸိူဝ်ႉၶိူဝ်းပိူၼ်ႈသေ ၽဵဝ်ႈၵူၼ်းမိူင်းသေဢမ်ႇၵႃး ၶၢႆၵိၼ်ၶူဝ်းၶွင်ၽႅၼ်ႇလိၼ်မိူင်းတႆးႁဝ်းၶႃႈ တေသမ်ႉမူတ်းယဝ်ႉလႄႈ ဢဝ်ဢႃႇၼႃႇမိူင်းၼၼ်ႉ ႁဵတ်းတိုၵ်းတေႃႇၵူၼ်းမိူင်း ၵဵပ်းၶွၼ်ႇယွၼ်းၶဝ်ႈယွၼ်းငိုၼ်းၵူၼ်းမိူင်းယူႇ ၶိူဝ်းၶိူဝ်းယႂ်ႇယႂ်ႇ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈလႆႈမႃး တီႈၸုမ်းၵျႃးၽႅၼ်ႉ ၸုမ်းၵျႃးၽႅၼ်ႉၼၼ်ႉ ၶဝ်ဢဝ်ၵႂႃႇဝႆႉတီႈလႂ်ၼႆ ဢၼ်ၼႆႉ လီလႆႈထၢမ်ၵူၼ်းလူင်ၽူႈယႂ်ႇ ၵူၼ်းလူင်ၼႂ်းမုၵ်ႉၸုမ်းပႃႇတီႇမႂ်ႇသုင်ၸိုင်ႈတႆးၶဝ်ၼႃႇ။ ဢၼ်ၼႆႉၵေႃႈ ၶႃႈႁဝ်းတေဢၢင်ႈဢိင်မႃးတီႈ ၶၢဝ်ႇငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇဝႆႉ မိူဝ်ႈၼႂ်းဝၼ်းထီႉ 21 2 လိူၼ် ပီ 2026 ၼၼ်ႉဢိတ်းၼိုင်ႈၶႃႈၼေႃႈ။ ဢၼ်ၼႆႉၵေႃႈ ၶႄႇလွမ်ႉႁူဝ်ႉၵၢင်လႅၼ်လိၼ် ပူၼ်ႉပႅၼ်ၶဝ်ႈၼႂ်းၼႃႈလိၼ်မိူင်းတႆးပွတ်းႁွင်ႇ ထႅင်ႈၼၼ်ႉ ၽၢႆႇသိုၵ်းမၢၼ်ႈ ဢမ်ႇတူင်ႉတိုၼ်ႇ ႁတ်းသၢၼ်ၶတ်းသင်သေ ယဵၼ်ဝႆႉသီႇသီႇ။ ယဵၼ်ဝႆႉသီႇသီႇ ၸိူဝ်းၼႆႉၵေႃႈ ယဵၼ်ဝႆႉသီႇသီႇၵူၺ်းၶႃႈ။ မၼ်းဢမ်ႇၸႂ်ႈမိူင်းမၢၼ်ႈၶႃႈလႄႈ၊ မၼ်းဢမ်ႇၸႂ်ႈမိူင်းမၢၼ်ႈ မၼ်းပဵၼ်မိူင်းတႆးၶႃႈ။ ၵူၺ်းၵႃႈ ဢၼ်မၢၼ်ႈ ဢၼ်ၶႄႇၶဝ် ဝႅၵ်ႇဢဝ်ၼင်လိၼ်တႆးႁဝ်းၶႃႈ ၵႂႃႇတိၵ်းတိၵ်းၼၼ်ႉၼႆ ၸိူင်ႉႁိုဝ်ၶႃႈလႃႇ။ မၢၼ်ႈၵေႃႈ တိုၼ်းတေလႆႈၼမ်ႉမျၢတ်ႈၼမ်ႉတွၼ်း၊ ဝႃႉၵေႃႈ တိုၼ်းတေလႆႈၼမ်ႉမျၢတ်ႈၼမ်ႉတွၼ်း။ ၸိူင်ႉၼၼ်လႄႈ ဢၼ်မိူင်းတႆးႁဝ်းၶႃႈၼၼ်ႉ တိုၼ်းတေဢေႇလူင်း ဢေႇလူင်း။ ၵမ်းၼႆႉ မိူၼ်ၸိူင်ႉၼင်ႇ ၶဝ်ဢမ်ႇၶႂ်ႈပၼ်ၸဝ်ႈယွတ်ႈသိုၵ်း ၶဝ်ဢမ်ႇၶႂ်ႈပၼ်ၸဝ်ႈယွတ်ႈသိုၵ်း ၶိုၼ်ႈပွတ်းႁွင်ႇၼၼ်ႉ ၵွပ်ႈပိူဝ်ႈဝႃႈ ၸဝ်ႈယွတ်ႈသိုၵ်းၼႆႉ ဢဝ်လွၵ်းလၢႆးဢၼ်ထုၵ်ႇမႅၼ်ႈသေ ဢမ်ႇပူၼ်ႉပႅၼ်ၶဝ်ႈၼင်လိၼ်ၶႄႇ၊ ၶႄႇၵေႃႈ တိုၼ်းတေဢမ်ႇလႆႈပူၼ်ႉပႅၼ်ၶဝ်ႈၼင်လိၼ်တႆးၼႆ။ ဢၼ်ၼႆႉၵေႃႈ တၢင်းၽိတ်းၼၼ်ႉ တူၵ်းယူႇတီႈၼႂ်းမုၵ်ႉၸုမ်း SSPP ၵမ်းသိုဝ်ႈ။ ဢၼ်ၼႆႉ တေၼႄဝႃႈ RCSS ဢမ်ႇမီးၼမ်ႉၸႂ်ၵေႃႈ ဢမ်ႇပဵၼ်လႆႈ။ သင်ဝႃႈႁဝ်းမႃးတူၺ်းၶိုၼ်း ပေႃးၼႆၸိုင် မိူင်းတႆးပွတ်းႁွင်ႇၼႆႉ သင်ဢမ်ႇၸႂ်ႈၸုမ်း SSPP ၵႂႃႇႁူမ်ႈပွင်းဢူၺ်းလီၸဵတ်းၸုမ်းသေ မႃးလမ်းတိုၵ်း RCSS ၶၢဝ်းတၢင်း 2 ပီပၢႆၼႆႉ တေပဵၼ်မႃးၸိူင်ႉႁိုဝ်။ ဢၼ် SSPP ႁဝ်းၶႃႈ လမ်းၺွပ်း လမ်းၵဝ်းၸွမ်း RCSS မိူၼ်ၸိူင်ႉၼင်ႇ ၸဝ်ႈသၢမ်ၶွၵ်ႈ ဢၼ်တီႈမုၵ်ႉၸုမ်း SSPP ၶဝ် ၸွမ်းႁႄႉ ၸွမ်းၵႅတ်ႇ ၸွမ်းဝႅတ်ႉ ၸွမ်းလွမ်ႉႁေ ၺွပ်းဢဝ်လုၵ်ႈၼွင်ႉတဝ်ႈပေႇမၼ်းၵႂႃႇ လႄႈ ၺွပ်းဢဝ်တူဝ်လုၵ်ႈလၢင်းၼၢင်းမေးမၼ်းၵႂႃႇၸွမ်းၼၼ်ႉ။ ၵွပ်ႈပိူဝ်ႈၼၼ်လႄႈ တၢင်းၽိတ်းဢၼ်ၼႆႉ တၢင်းၽိတ်းၼႂ်းမိူင်းတႆးပွတ်းႁွင်ႇၼႆႉ ဢမ်ႇၸႂ်ႈ RCSS ၵေႃႉႁဵတ်းၵေႃႈပဵၼ်မႃး ပဵၼ်ၵူၼ်းၼႂ်းမုၵ်ႉၸုမ်း SSPP ဢၼ်ဢမ်ႇႁူႉၵၢၼ်ၶိူဝ်း ဢၼ်ဢမ်ႇႁူႉၵၢၼ်ဝၢၼ်ႈၵၢၼ်မိူင်း ဢၼ်ဢမ်ႇမီးဢွၵ်းဢေႃ တႃႇတေဢွၼ်ႁူဝ်ထူဝ်းၼႃႈ တၢင်ႇမိူင်းၽႅတ်ႉတရႄႇလႄႈ ၸင်ႇလႆႈဝႃႈ ဢဝ်လွင်ႈတၢင်းၶႄႇ ၸၢင်ႈႁေ ႁႂ်ႈတိုၵ်းတႆး ႁႂ်ႈလမ်းတႆး မိူၼ်ၸိူင်ႉၼင်ႇ ၼႂ်းမိူင်းတႆးပွတ်းႁွင်ႇၼႆႉ ဢၼ်ပဵၼ်တီႈၵူၼ်းၵိုၼ်းငိုၼ်းၶွၼ်ႇ မိူၼ်ၸိူင်ႉၼင်ႇ တေႃႇၵႅတ်ႉ ဢၼ်ၽၢၼ်ႇၶဝ်ႈၼႂ်းမိူင်းတႆးၼၼ်ႉ ၶဝ်တိုၼ်းတေလႆႈသႂ်ႇသၢင်ႈၶွၼ်ႇပၼ်တႆးၼႆ။ ၵမ်းၼႆႉ မိူၼ်ၸိူင်ႉၼင်ႇ ၶႄႇၶဝ်လႆႈပၼ်ၸုမ်းသိုၵ်း ယိပ်းၵွင်ႈၵၢင်ႇ ၸိူဝ်းဢၼ်ဢမ်ႇၸႂ်ႈသိုၵ်းၶူဝ်းၶဵဝ်ၼၼ်ႉ ၵိၼ်ၵႂႃႇယဝ်ႉ။ ၵမ်းၼႆႉ ပိူၼ်ႈသမ်ႉတေၸႂ်ႉၶဝ်ၸိူဝ်းၼၼ်ႉသေ ဢဝ်ႁူမ်ႇလူမ်ႈၵႅတ်ႇၶႄပၼ်။ ၵူၺ်းၵႃႈ ဢၼ် SSPP ၼႆႉ ဢမ်ႇႁူႉတီႈပွင်ႇမၼ်း မိူၼ်ၸိူင်ႉၼင်ႇ လွႆၵေႃႈ ဢဝ်ႁူမ်ႇလူမ်ႈပၼ် တေႃႇၵႅတ်ႉၼမ်ႉမၼ်းလိပ်း မိူင်းၶႄႇ ဢၼ်သူင်ႇတီႈမိူင်းမၢၼ်ႈ ၶဝ်ႈမိူင်းၶႄႇ။ မိူၼ်ၸိူင်ႉၼင်ႇ သိုၵ်းၵူဝ်းၵၢင်ႉၵေႃႈ တေလႆႈဢဝ်ႁူမ်ႇလူမ်ႈ ထႅင်ႈပွတ်းဢွၼ်ႇတွၼ်ႈၼိုင်ႈ။ မိူၼ်ၸိူင်ႉၼင်ႇ သိုၵ်းဝႃႉ UWSA သမ်ႉတေပဵၼ် ႁူဝ်ၼႃႈမုၵ်ႉၸုမ်း FPNCC သေ လႆႈၵိၼ်ငိုၼ်းလိူၼ်တီႈၶႄႇတင်းပိုၵ်း။ ၵမ်းၼႆႉ ဢၼ်ပဵၼ်သိုၵ်းငိူဝ်ႈလႄႈ ဢမ်ႇလႆႈၵိၼ်သင် ၶမ်ႈၶိုၼ်းမႃးၶီႇၼဵၵ်းတဵၵ်းတဵင် ယွင်ႈၵိၼ်ၶဝ်ႈ ပေႃႈမႄႈပီႈၼွင်ႉၵူၼ်းမိူင်းယူႇၼၼ်ႉ သမ်ႉပဵၼ်သိုၵ်းၶူဝ်းၶဵဝ်ၵမ်းသိုဝ်ႈၶႃႈဢေႃႈ။ ဢၼ်ၼႆႉ ၶႃႈႁဝ်းတေလၢတ်ႈၼႄႁေ ၶႄႇၼႆႉ ၶဝ်ပူၼ်ႉပႅၼ်ၶဝ်ႈမႃး လိၼ်မိူင်းႁူမ်ႈတုမ်မၢၼ်ႈထႅင်ႈသေ လွမ်ၶႂၢၵ်ႈႁဵတ်းႁူဝ်ႉၵၢင်လႅၼ်လိၼ် ၼႂ်းၸိုင်ႈတႆးပွတ်းႁွင်ႇယူႇသေတႃႉ ၵူၺ်းၵႃႈဝႃႈ ၽၢႆႇၶွင်ႇသီႇသိုၵ်းမၢၼ်ႈၶဝ်တႄႉ ဢမ်ႇတၵ်ႉသဵင် ဢမ်ႇသၢၼ်ၶတ်း ယူႇဝႆႉမိူၼ်ဢမ်ႇႁူႉဢမ်ႇႁၼ်သင် ဢမ်ႇႁူႉဢမ်ႇႁၼ်သင်သေ ယဵၼ်ဝႆႉယူႇ လႆႈႁူႉၸွမ်းၼင်ႇၼႆ။ မိူင်းၶႄႇၵေႃႇသၢင်ႈႁဵတ်းႁူဝ်ႉ ၵၢင်လႅၼ်လိၼ်မႂ်ႇထႅင်ႈ တီႈဢဝ် ဝဵင်းသူၺ်ႇလီႇ မိူင်းၶႄႇ တေႃႇပေႃးထိုင် မိူင်းမၢၼ်ႈ မိူင်းမၢၼ်ႈၸႄႈ ဢၼ်မီးၽၢႆႇပူၼ်ႉမူႇၸေႊ ႁူဝ်ႉဢၼ်မႂ်ႇ ဢၼ်ၶဝ်ၵေႃႇသၢင်ႈႁဵတ်းယူႇၸိူဝ်းၼႆႉ ပူၼ်ႉပႅၼ်ၶဝ်ႈမႃးၼႂ်းမိူင်းႁူမ်ႈတုမ် ဢမ်ႇယွမ်း 50 ပီၼႆ ၵူၼ်းမိူင်းၼႂ်းပိုၼ်ႉတီႈ ဝဵင်းမူႇၸေႊ ၵေႃႉၼိုင်ႈ လၢတ်ႈၼႄၼင်ႇၼႆ။ ၵဵဝ်ႇလူၺ်ႈလွင်ႈၼႆႉ ၵူၼ်းၼႂ်းပိုၼ်ႉတီႈ ဝဵင်းမူႇၸေႊ ၵေႃႉၼိုင်ႈ လၢတ်ႈၼႄဝႃႈ ႁူဝ်ႉသူၺ်ႇလီႇ ဢၼ်လွမ်ႉမႃးတေႃႇထိုင်ဝဵင်းမၢၼ်ႈၸေႊၼႆႉ ပေႃးတႅၵ်ႈၼိူင်းၵၼ်တင်းမိူင်း မိူဝ်ႈပီ 2020 မိူဝ်ႈပီ 2020 ၼၼ်ႉၼိုင်ႈ မၢင်တီႈမၢင်လႅၼ်ၼႆႉ လွမ်ႉၶႂၢၵ်ႈၶဝ်ႈမႃးၼႂ်းလိၼ်မိူင်းမၢၼ်ႈ မွၵ်ႈ 100 ပီ မွၵ်ႈ 100 လၵ်းၼႆႉဢေႃႈ။ ႁူဝ်ႉၵဝ်ႇၼႆႉ ယၢမ်ႈတိတ်းၸပ်း ဝၢၼ်ႈၶႄႇ ဝၢၼ်ႈတႆး ဝႆႉသေတႃႉ မိူဝ်ႈလဵဝ်တႄႉ တေလႆႈဝႃႈ ၶႂၢၵ်ႈၶဝ်ႈမႃးတၢင်းၽၢႆႇမိူင်းမၢၼ်ႈၼမ် တႆးယႃႇၼႃႇယဝ်ႉ။ ဢၼ်ၶႂၢၵ်ႈၶဝ်ႈမႃးတၢင်းၽၢႆႇမိူင်းမၢၼ်ႈၼႆႉၵေႃႈ မီးလၢႆတီႈ လၢႆလႅၼ်ဝႆႉဢေႃႈ။ ၼႂ်းၸႂ်တႄႉ ဢမ်ႇၶႂ်ႈယွမ်းႁပ်ႉ ၼႆသေတႃႉ ႁဝ်းၶႃႈၵူၼ်းမိူင်းၼႆႉ တိုၼ်းဝႃႈဢမ်ႇမီးသုၼ်ႇ ဢမ်ႇၸၢင်ႈႁဵတ်းသင်လႆႈ ဝႃႈၼႆ။ ၶေႃႈမုၼ်းဢၼ်လႆႈႁူႉၸွမ်းၼႆႉၵေႃႈ လၢတ်ႈဝႃႈ ၶႄႇႁဵတ်းႁူဝ်ႉမႂ်ႇမႃး မီးၶၢဝ်းတၢင်းလၢႆလိူၼ်ယဝ်ႉလႄႈ တေႃႇထိုင်ယၢမ်းလဵဝ်ၼႆႉၵေႃႈ ၽၢႆႇၶွင်ႇသီႇသိုၵ်းမၢၼ်ႈယိုတ်းမိူင်း ယင်းဢမ်ႇပႆႇလႆႈၶဝ်ႈတူတ်ႇထတ်းတူၺ်း ၼႂ်းပိုၼ်ႉတီႈၼၼ်ႉသင်လႄႈ ဢမ်ႇပႆႇလႆႈမီးလွင်ႈၸႅင်ႈ ယိုၼ်ႈယွၼ်းသၢၼ်ၶတ်းသင်ၼႆ လႅင်ႈၶၢဝ်ႇပိုၼ်ႉတီႈၵေႃႉၼိုင်ႈ လၢတ်ႈၼႄၼင်ႇၼႆ။ မၼ်းၸၢင်ႈႁဵတ်းၵႂႃႇၶႃႈ။ ဢၼ်မၼ်းလႆႈဢဝ်တၢင်းၸွႆႈထႅမ်တီႈၶႄႇ မိူၼ်ၸိူင်ႉၼင်ႇ လွင်ႈဢၼ်ၶႄႇၸွႆႈထႅမ်မႃး ၵူႈလွင်ႈလွင်ႈ လွင်ႈမၢၵ်ႇမူႉၸိုၼ်းယၢမ်းၵေႃႈလီ လွင်ႈဢၼ်တီႈလူတ်ႉၵႃးလႄႈ လွင်ႈၶိူင်ႈမိၼ်ၸႃႉၵႂႃႇၸိူဝ်းၼႆႉၵေႃႈလီ ဢၼ်ၼႆႉမၼ်းတေလၵ်ႉလွမ်လွမ်ႁဵတ်းၵႂႃႇသေ ဢဝ်ၽႅၼ်ႇလိၼ်တႆးၼႆႉ လႅၵ်ႈဢဝ်ၶိူင်ႈလၢၵ်ႈၼၢၵ်ႈၵွင်ႈၵၢင်ႇတၢင်းယိပ်းၶဝ်ၼၼ်ႉသေ တေယူႇယဵၼ်ယဵၼ်ၵႂႃႇ ႁဵတ်းၸိူင်ႉၼၼ်ၵူၺ်း။ ၵွပ်ႈပိူဝ်ႈၼၼ်လႄႈ ၶဝ်လမ်ၼမ်ႉယၵ်းမိုဝ်းၵၼ်လႄႈ ၵူၼ်းမိူင်းတႆးႁဝ်းၶႃႈ တေဢမ်ႇႁူႉ။ ၵူၺ်းၵႃႈ ၵူၼ်းလူင် ၼႂ်းမုၵ်ႉၸုမ်းပႃႇတီႇမႂ်ႇသုင်ၸိုင်ႈတႆး ဢမ်ႇႁူႉဢၼ်ဝႃႈၼၼ်ႉတႄႉ ဢမ်ႇၸႂ်ႈၵူၼ်းငိူဝ်ႈတၢၼ်ႇၼၢၼ်ႉ ၼင်ႇၵဝ်ၶႃႈယဝ်ႉၼေႃႈ။ ပေႃးဝႃႈငိူဝ်ႈတၢၼ်ႇၼၢၼ်ႉတႄႉ ၵဝ်ၶႃႈႁၼ်ထိုင်ဝႃႈ ယိပ်းၵွင်ႈၵၢင်ႇၵေႃႈ ဝႆႉယိုဝ်းမႅင်းမူၼ်းၶဵဝ်တွမ်ၶီႈၵူၺ်းၶႃႈလႃႈ ၶႃႈႁဝ်းဝႃႈတႄႉၼႃႇ။ ဢၼ်ၼႆႉတႄႉ လၢတ်ႈသိုဝ်ႈသိုဝ်ႈၶႃႈ။ ၵူၼ်းမူႇၸေႊၵေႃႉၼိုင်ႈလၢတ်ႈၼႄဝႃႈ တေႃႈလဵဝ် ငဝ်းတူင်ႉဝီႇတီႇဢူဝ်ႇ လွင်ႈၶႄႇႁဵတ်းႁူဝ်ႉ ၵၢင်လႅၼ်လိၼ်ၼႆႉ ဢၼ်ပိုၼ်ၽႄႈဝႆႉ ၼိူဝ်သိုဝ်ႇတူင်ႇဝူင်းၵူၼ်း လိုဝ်းလင်ယဝ်ႉလႄႈ မၼ်းပဵၼ်လွင်ႈယႂ်ႇမႃးယဝ်ႉ။ တီႈတႄႉမၼ်း ၶွင်ႇသီႇသိုၵ်းမၢၼ်ႈၶဝ်ၼႆႉ ၸၢင်ႈႁွင်ႉဢဝ်ၽွင်းတၢင်မိူင်းၶႄႇသေ သၢၼ်ၶတ်းလႆႈယူႇ။ ယဝ်ႉၵေႃႈ ဢၼ်မႅၼ်ႈမၼ်းတႄႉ သိုၵ်းမၢၼ်ႈၶဝ်ၼႆႉ ၶဝ်ၵူၺ်းၵူဝ်ၵွင်ႉႁႅၼ်ႇမိူင်းၶႄႇ ၶဝ်ဢမ်ႇႁဵတ်း ၶဝ်ဢမ်ႇႁတ်းသၢၼ်ၶတ်း ယွၼ်ႉၶဝ်ၵူဝ်ၶႄႇ။ ဢမ်ႇၼၼ် ၶဝ်တင်ႈၸႂ်ၶၢႆၵိၼ်ၼင်လိၼ်ၸိုင်ႈမိူင်း တႃႇၽွၼ်းလီတူဝ်ၵဝ်ႇၵူၺ်းႁိုဝ်ၼႆၼၼ်ႉ တူဝ်ၶဝ်ၵူၺ်း တေႁူႉလီသေပိူၼ်ႈယူႇ ဝႃႈၼႆ။ မိူဝ်ႈပီ 2020 ၼၼ်ႉၵေႃႈ ၶႄႇၼႆႉ ၼႄၼႃႈတိူဝ်ႉဝႃႈ တႃႇၵႅတ်ႇၶႄႁႄႉၵင်ႈ ပဵၼ်တၢင်းပဵၼ်ၶူဝ်ႇဝိတ်ႉ 19 ၼႆသေ ၶႄႇၶဝ်ႁဵတ်းႁူဝ်ႉၵၢင်လႅၼ်လိၼ်ၶႄႇမၢၼ်ႈ ဢၼ်မီးၸွမ်း ၶွပ်ႇၼမ်ႉလႅၼ်လိၼ် ၼႂ်းၸိုင်ႈတႆးပွတ်းႁွင်ႇလႄႈ ၼႂ်းမိူင်းၶၢင်ၼၼ်ႉ ၼႆယဝ်ႉ။ မိူဝ်ႈၼၼ်ႉ မိူင်းၶႄႇၵေႃႈ ႁဵတ်းႁူဝ်ႉၵၢင်လႅၼ်လိၼ် ပူၼ်ႉပႅၼ်လၢမ်းၶဝ်ႈမႃး ၼႂ်းၼႃႈလိၼ်မိူင်းမၢၼ်ႈ 30 ထတ်းပၢႆသေ ၽၢႆႇလူင်ပွင်ၸိုင်ႈမိူင်းႁူမ်ႈတုမ် ၸင်ႇဢွၼ်ၵၼ်သၢၼ်ၶတ်း ၼႆယဝ်ႉ။ မိူဝ်ႈၽွင်းၼၼ်ႉ မိူင်းၶႄႇတွပ်ႇလၢတ်ႈဝႃႈ ပေႃးပူၼ်ႉၶၢဝ်းတၢင်း ၶူဝ်ႇဝိတ်ႉ 19 ယဝ်ႉ တေဢဝ်ႁူဝ်ႉၼၼ်ႉ ပူတ်းဢွၵ်ႇပႅတ်ႈၶိုၼ်း ၼႆသေတႃႉ ဢမ်ႇဢဝ်ဢွၵ်ႇၵူၺ်းသေ ဢမ်ႇၵႃး မိူဝ်ႈလဵဝ် ႁဵတ်းႁူဝ်ႉမႂ်ႇ ပူၼ်ႉပႅၼ်ၶဝ်ႈမႃး ၼႂ်းလိၼ်ၽၢႆႇမိူင်းမၢၼ်ႈ 50 ပေႇ ထိုင် 100 ပေႇ 100 ပေႇထႅင်ႈၵေႃႈ ဢမ်ႇမီးၽႂ်လုၵ်ႉၼႄၵၢင်ၸႂ်သၢၼ်ၶတ်း ၼႆယဝ်ႉ။ ဢၼ်ၼႆႉတႄႉ ပေႃးပဵၼ်ပွတ်းတၢင်းၼႆႉၼႆ မၼ်းတေဢမ်ႇမီးၽႂ်ႁတ်းၶႃႈ။ မိူၼ်ၸိူင်ႉၼင်ႇ တီႈဝၢၼ်ႈၸေႈၼမ်ႉပွင်ႈၼႆႉၵေႃႈ ႁူႉၶႃႈၼႃႇ။ ဢၼ်ၼႆႉၵေႃႈ သိုၵ်းၵူဝ်းၵၢင်ႉၶဝ် မတ်ႉပေႃႉထုပ်ႉၵူၼ်းမိူင်း ထွႆးပေႃးၵမ်ႇ ပေႃးလမ် ပေႃးၸမ်ႉၵႂႃႇၼႆႉ SSPP ၶူဝ်းၶဵဝ် သမ်ႉပၢႆႁူမ်ႈမိုဝ်းပိူၼ်ႈသေ ၵႂႃႇဢွၼ်ပိူၼ်ႈမႃးႁဵတ်းပေႉၵိၼ်တႆးႁဝ်းၶႃႈၼႆႉ မၼ်းမီးၽႂ်ႁတ်းလုၵ်ႉသၢၼ်ၶတ်းတႄႉတႄႉၶႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်ဢမ်ႇႁတ်းလုၵ်ႉသၢၼ်ၶတ်းၼႆႉ ၵွပ်ႈပိူဝ်ႈဝႃႈသင်၊ ၼိုင်ႈ တႆးႁဝ်းပဵၼ် တႆးႁဝ်းဢၼ်ဝႅၵ်ႇၵွင်ႈၼၼ်ႉ ပဵၼ်ၸုမ်းၵိၼ်ၸၢင်ႈပိူၼ်ႈၵူၺ်းလႄႈ ၽႂ်မီးငိုၼ်းမၼ်းၵေႃႈ ႁဵတ်းၶီႈၶႃႈၸုမ်းၼၼ်ႉသေ ၵူၺ်းၵႃႈ ၵူၼ်းမိူင်းဢၼ်ဢွႆႇၶဝ်ႈမၼ်းၼၼ်ႉတႄႉ လိုမ်းပႅတ်ႈယဝ်ႉဝႃႈ ၶဝ်ႈဢၼ်ၵူၼ်းမိူင်းဢွႆႇမၼ်းၼၼ်ႉ မၼ်းဢိမ်ႇတွင်ႉသေတႃႉ ၵူၺ်းၵႃႈ မၼ်းဢမ်ႇလႆႈငိုၼ်းတီႈၵူၼ်းမိူင်းၼႆသေ လႆႈဢဝ်ငိုၼ်းဢၼ်ပဵၼ်ၵွၼ်ႈၼၼ်ႉ တႃႇတေၶၢႆၵိၼ်ၽႅၼ်ႇလိၼ်မႄႈမိူင်းတႆးသေဢမ်ႇၵႃး လွၵ်ႇလႅၼ်ၵူၼ်းမိူင်းဝႃႈ ႁဝ်းတေႁဵတ်းၵၢၼ်တႃႇၸိူဝ်ႉၸၢတ်ႈဢိူဝ်ႈၼႆမႃးတႃႇသေႇ။ ၵွပ်ႈပိူဝ်ႈၼၼ်လႄႈ တီႈတႄႉတႄႉၼၼ်ႉၼႆ ၶဝ်ၸိူဝ်းၼႆႉဢမ်ႇႁဵတ်းသင် လိူဝ်သေလွၵ်ႇလႅၼ်ပႅတ်ႉၵိၼ်ၶဝ်ႈပေႃႈမႄႈပီႈၼွင်ႉၵူၼ်းမိူင်းၵႂႃႇဝၼ်းဝၼ်းၼၼ်ႉ ၵၢၼ်ၶဝ်ဢမ်ႇမီးသင် လိူဝ်သေသိုၵ်း ဢၼ်ဝႃႈသိုၵ်းၼႆႉ ပေႃးပဵၼ်သိုၵ်းၼႆႉ ပိူၼ်ႈလူဝ်ႇႁႄႉၵင်ႈဝၢၼ်ႈမိူင်းႁဝ်း လူဝ်ႇႁႄႉၵင်ႈပၼ်ၵူၼ်းမိူင်းႁဝ်း။ ဢၼ်ဝႃႈၵူၼ်းမိူင်းၼႆႉ ဢမ်ႇၸႂ်ႈၶီႈၶႃႈတပ်ႉသိုၵ်း ၵူၺ်းၵႃႈပဵၼ်ပေႃႈလဵင်ႉ မႄႈလဵင်ႉ ဢၼ်ယႂ်ႇလူင်တပ်ႉသိုၵ်းတႄႉတႄႉ။ ၵွပ်ႈပိူဝ်ႈၼၼ်လႄႈ ဢမ်ႇမီးသိုၵ်းၵေႃႈ ၵူၼ်းမိူင်းယူႇလႆႈ။ ၵူၺ်းၵႃႈ သိုၵ်းဢၼ်ဝႃႈၼႆႉ ပေႃးဢမ်ႇမီးၵူၼ်းမိူင်း မၼ်းယူႇဢမ်ႇလႆႈ။ ဢၼ်ၼႆႉႁႂ်ႈပွင်ႇၸႂ်တီႈၼႆႈၶႃႈ။ လႅင်ႈၶၢဝ်ႇလဝ်ႉၵႆႇလၢတ်ႈဝႃႈ ၶွင်ႇသီႇသိုၵ်းမၢၼ်ႈဢၼ်ႁွင်ႉၵႂၢမ်းဝႆႉဝႃႈ ဢမ်ႇဝႃႈတေဢမ်ႇၶဝ်ႈမႃး 1 ၼိဝ်ႉၵူၺ်းၵေႃႈ လိၼ်မိူင်းၼႆႉ တိုၼ်းပဵၼ်လိၼ်မိူင်းႁဝ်းယူႇၼႆၼၼ်ႉ လွင်ႈၶႄႇႁဵတ်းႁူဝ်ႉမႂ်ႇပူၼ်ႉပႅၼ်ၶဝ်ႈမႃးၼႂ်းၸိုင်ႈမိူင်းႁဝ်းၼႆႉသမ်ႉ ၸိုင် ယူႇယဵၼ်ယဵၼ် မိူဝ်ႈမီးၵူၼ်းမိူင်း ၸိူဝ်းဢမ်ႇယွမ်းႁပ်ႉလႆႈၼၼ်ႉ ပေႃးထၢႆႇငဝ်းတူင်ႉဝႆႉ ပိုၼ်ၽႄႈဝႆႉၼိူဝ် သိုဝ်ႇတူင်ႇဝူင်းၵူၼ်းယူႇသေတႃႉၵေႃႈ ၽၢႆႇၶွင်ႇသီႇသိုၵ်းမၢၼ်ႈၶဝ် တမ်ႉဢမ်ႇပႆႇလၢတ်ႈသဵင်သင် ၽွင်းပၢၼ်လူင်ပွင်ၸိုင်ႈၵူၼ်းမိူင်းၼၼ်ႉ ၶဝ်တေႁွင်ႉဢဝ်ၽွင်းတၢင်မိူင်းၶႄႇသၢၼ်ၶတ်းလႄႈ တေလူင်းၵူတ်ႇထတ်းပိုၼ်ႉတီႈလႅၼ်လိၼ်ၵမ်းလဵဝ်ယဝ်ႉ ဝႃႈၼႆ။ ၼွၵ်ႈလိူဝ်သေၼၼ်ႉ မိူဝ်ႈၼႂ်းလိူၼ်တီႇသႅမ်ႇပႃႇ ပီ 2021 ဝၢႆးၶွင်ႇသီႇသိုၵ်းမၢၼ်ႈ သိမ်းဢႃႇၼႃႇယဝ်ႉ မိူင်းၶႄႇၽၢႆႇလဵဝ် ၶဝ်ႈမႃးႁဵတ်းႁူဝ်ႉၵင်ႈလႅၼ်လိၼ် ဢၼ်တိတ်းၸပ်းၸႄႈဝဵင်းၼမ်ႉၶမ်း ၸိုင်ႈတႆးပွတ်းႁွင်ႇၼၼ်ႉသေ ၵူၼ်းမိူင်းဢွၼ်ၵၼ်သၢၼ်ၶတ်းလႄႈ ၶိုၼ်းယႃႉပႅတ်ႈ မိူဝ်ႈၼၼ်ႉၵေႃႈ လႆႈႁၼ်ဝႃႈ ၶွင်ႇသီႇသိုၵ်းမၢၼ်ႈၼႆႉ ဢမ်ႇယွမ်းလူင်းမိုဝ်းလွင်ႈသၢၼ်ၶတ်းသင်ၼႆယဝ်ႉ။ မိူင်းၶႄႇလႄႈ မိူင်းႁူမ်ႈတုမ်မၢၼ်ႈၼႆႉ မီးလႅၼ်လိၼ် ဢၼ်တိတ်းၸပ်းၵၼ် ဢမ်ႇယွမ်း 2000 ၵီႇလူဝ်ႇမီႇတႃႇပၢႆပၢႆသေ ပိၵ်ႉသမ်ႉဝႃႈ လႆႈလူင်းလၢႆးမိုဝ်းလိၵ်ႈႁူမ်ႈမၢႆ ၵၢၼ်ၸတ်းၵၢၼ်ၼႃႈလိၼ် လႅၼ်လိၼ် လႄႈ ၵၢၼ်ႁူမ်ႈမိုဝ်း မိူင်းမၢၼ်ႈၶႄႇ 1997 တႃႇၵႄႈလိတ်ႈပၼ်ႁႃလႅၼ်လိၼ် ဢၼ်မီးလွင်ႈထဵင်ထွင်ၵၼ်ၼၼ်ႉသေတႃႉ မိူင်းၶႄႇၵႆႉၵႆႉပူၼ်ႉပႅၼ်လႄႈ မီးၵၢၼ်ၵေႃႇသၢင်ႈ ႁူဝ်ႉၵင်ႈလႅၼ်လိၼ် ပူၼ်ႉလၢမ်းၶဝ်ႈမႃးၼႂ်းၽင်ႇမိူင်းႁူမ်ႈတုမ်မၢၼ်ႈ ယူႇၶိူဝ်းၶိူဝ်းယႂ်းယႂ်းၼႆယူႇယဝ်ႉ။ ငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇဝႆႉ ၼႂ်းဝၼ်းထီႉ 21၊ 2 လိူၼ် ပီ 2026။ ဢၼ်ၼႆႉၵေႃႈ ပဵၼ်ၸိူင်ႉႁိုဝ်ၶႃႈလႃႇ၊ ပေႃးႁဝ်းၶႃႈမႃးတူၺ်းတႄႉ ၶႃႈႁဝ်းႁၼ်ထိုင်ဝႃႈ ၵၢၼ်မိူင်းၼႂ်းမိူင်းႁူမ်ႈတုမ်ၼၼ်ႉ မၼ်းဢမ်ႇမီးၽွၼ်းလီသင် ပုၼ်ႈတႃႇၵူၼ်းမိူင်းတႆးႁဝ်းၶႃႈသေဢိတ်း၊ ဢမ်ႇမီးၽွၼ်းလီသင် ပုၼ်ႈတႃႇၸိူဝ်ႉၸၢတ်ႈတႆးႁဝ်းၶႃႈသေဢိတ်း။ ၵွပ်ႈပိူဝ်ႈၼၼ်လႄႈ ႁဝ်းမီးသိုၵ်းတႆးပွတ်းႁွင်ႇၼႆႉ ဢမ်ႇၸႂ်ႈသိုၵ်းတႆးၶႃႈ၊ ပဵၼ်ၸူၼ်တႆး ပဵၼ်ၽိူဝ်ႉတႆးၵူၺ်းၶႃႈၼၼ်ႉ၊ မၼ်းဢမ်ႇၸႂ်ႈသိုၵ်းတႆးၶႃႈ။ ပေႃးၶႂ်ႈႁူႉတီႈပွင်ႇမၼ်းၶႃႈၼႃႇ။ ဢဝ်ဝႃႈ ပဵၼ်ၽိူဝ်ႉတႆးၼႆ ၸိူင်ႉႁိုဝ်လႃႇ၊ မၼ်းပဵၼ်ၼွၼ်ၼႂ်းၼိူဝ်ႉၽိူဝ်ႉၼႂ်းႁိူၼ်းၼႃႇ။ ႁဝ်းႁူႉဝႃႈမၼ်းမီးၽိူဝ်ႉယူႇ၊ ႁဝ်းသမ်ႉတိုၵ်ႉၵႃႈလႆႈဢွႆႇၼိူဝ်ႉမၼ်းယူႇတိၵ်းတိၵ်းၼၼ်ႉၶႃႈၼႃႇ။ ဢၼ်ၼႆႉလႄႈဝႃႈ ၽိူဝ်ႉၽုင်ၼႆႉၼႆႉ ပဵၼ်ၽိူဝ်ႉဢၼ်ၵႅၵ်ႇလႄႈႁၢႆႉတႄႉတႄႉၶႃႈၼႃႇ။ ဢၼ်ၼႆႉၵေႃႈ ၽၢၵ်ႇႁႂ်ႈဝူၼ်ႉ ၽၢၵ်ႇတိတ်းတၢမ်းၸွမ်း တၢင်းၸွင်ႈၶၢဝ်ႇၸၢႆးဝၼ်း တၢင်းၸွင်ႈၶၢဝ်ႇ ယူႇထုပ်ႉ ၸၢႆးဝၼ်း လႆႈတႃႇသေႇၶႃႈၼေႃႈ။ ယိၼ်းၸူမ်းလႄႈ မႂ်ႇသုင်ၵူႈၵေႃႉၶႃႈ။